မႂ်ႇသုင် ၽူႈပၼ်ႁႅင်းၸဝ်ႈၶဝ်တင်းသဵင်ႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 23၊ 12 လိူၼ်၊ 2025။ ထႅင်ႈလၢႆဝၼ်းဢွၼ်ၵူၺ်း ႁဝ်းၶႃႈၵေႃႈ တေလႆႈၽၢတ်ႇပီ 2025၊ ႁဝ်းၵေႃႈတေလႆႈယၢင်ႈၶဝ်ႈမႃးၼႂ်းပီ 2026။ ၼိုင်ႈပီလႄႈၼိုင်ႈပီၵေႃႈ လႅၵ်ႈလၢႆႈၵႂႃႇၵူႈဝၼ်းဝၼ်း။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်ဢၼ်လႅၵ်ႈလၢႆႈဝႆးတႄႉတႄႉ၊ ၵၢပ်ႈပၢၼ်သူဝ်ႇသျႄႇမီႇတီႇယႃႇ၊ ၵၢပ်ႈပၢၼ်ၶိုၵ်ႉၵၢပ်ႈၶိုၵ်ႉတွၼ်း၊ ၵၢပ်ႈပၢၼ်ဝၢၼ်ႈမိူင်း လႅၵ်ႈလၢႆႈမႃးဝႆးတႄႉ။ ၵူၺ်းၵႃႈဝႃႈ လွင်ႈပၢႆးၸႂ်ႁဝ်း ႁဝ်းၶႃႈတေလႆႈမေႃထတ်းသၢင်ႈ တေလႆႈမေႃပၼ်ႁႅင်းၸႂ်တူဝ်ၸဝ်ႈၵဝ်ႇ။ လွင်ႈပၢႆးၸႂ် ၵူၼ်းႁဝ်းမိူဝ်ႈလဵဝ်ၼႆႉ မၼ်းယွမ်းလူင်းမႃးႁႅင်းၼႃႇ။ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းၶိုၵ်ႉၵၢပ်ႈၶိုၵ်ႉတွၼ်း၊ လွင်ႈၶွင်ႉၶမ်ပၼ်ႁႃၵေႃႈ မီးတင်းၼမ်တင်းလၢႆ၊ လွင်ႈပၼ်ႁႃတီႈၼႂ်းတူဝ်ဝူင်းၵူၼ်းႁဝ်း၊ လွင်ႈပၼ်ႁႃဢၼ်ႁဝ်းၸိူဝ်းၵူႈဝၼ်းဝၼ်းၸိူဝ်းၼႆႉ မၼ်းၼမ်မႃးလိူဝ်ၵဝ်ႇ။ ၼိုင်ႈၶိုၵ်ႉၵၢပ်ႈမႃး၊ ၼိုင်ႈသူဝ်ႇသျႄႇမီႇတီႇယႃႇ ၶိုၼ်ႈယႂ်ႇၶိုၵ်ႉတွၼ်းမႃး လွင်ႈပၢႆးၸႂ်ၵူၼ်းႁဝ်းၼႆႉ ယွမ်းလူင်းၵႂႃႇ။ ဢၼ်လမ်ႇလွင်ႈၼႆႉ ႁဝ်းတေလႆႈမေႃပၼ်ႁႅင်းၸႂ်တူဝ်ၸဝ်ႈၵဝ်ႇႁဝ်း၊ ႁဝ်းၶႃႈတေလႆႈမေႃထတ်းသၢင်တူဝ်ၸဝ်ႈၵဝ်ႇ ၸိူင်ႉၼႆၶႃႈ။ ဢၼ်ႁဝ်းလႆႈမႃးယူႇထၢင်ႇသဝ်းဢွင်ႈတီႈ တီႈလႄႈသင်၊ ဢၼ်ႁဝ်းလႆႈမႃးယူႇတီႈၼႂ်းဝၢၼ်ႈမိူင်း သေတီႈတီႈလႄႈသင်၊ ၽၢတ်ႇဝၢၼ်ႈၵိူတ်ႇမိူင်းၼွၼ်း ၽၢတ်ႇပေႃႈၽၢတ်ႇမႄႈ ႁဝ်းၶႃႈမႃးယူႇထၢင်ႇသဝ်းဢွင်ႈတီႈတီႈၼိုင်ႈ၊ ပၼ်ႁႃၼေႃႈၼၼ်ႉလႄႈ ႁဝ်းၶႃႈတေလႆႈထူပ်းၺႃး။ မိူၼ်ၸိူင်ႉၼင်ႇႁဝ်းၶႃႈ ၽၢတ်ႇဝၢၼ်ႈၵိူတ်ႇမိူင်းၼွၼ်း မႃးယူႇဢွင်ႈတီႈၼိုင်ႈ တႃႇတေပုၵ်းပွင်ၽဝ ၶိုၼ်ႈယႂ်ႇၶိုၵ်ႉတွၼ်းလႄႈသင်၊ တႃႇတေၵႂႃႇၸွမ်းယိူင်းမၢႆ ဢၼ်ၸဝ်ႈၵဝ်ႇၶႂ်ႈပဵၼ်ၶႂ်ႈသၢင်ႈ၊ ၶႂ်ႈပဵၼ်ၽူႈမီးတၢင်းႁူႉ၊ ၶႂ်ႈပဵၼ်ၵူၼ်းမေႃႁႃငိုၼ်းၶႅၼ်ႇ လုမ်းလႃးၼႃႈႁိူၼ်း ၸၢတ်ႈပၢၼ်လႄႈသင်၊ ၶႂ်ႈပဵၼ်ၽူႈမီး သေၸိူဝ်ႉသေယၢင်ႇၼႆႉ ႁဝ်းၶႃႈၵေႃႈ ပႆၵႂႃႇၸွမ်းယိူင်းမၢႆ ပႆၵႂႃႇၸွမ်းသဵၼ်ႈတၢင်းၸၢတ်ႈပၢၼ် ဢၼ်ၸဝ်ႈၵဝ်ႇၶႂ်ႈသၢင်ႈၶႂ်ႈပဵၼ်။ ၵူၺ်းၵႃႈဝႃႈ မိူဝ်ႈၽွင်းႁဝ်းတိုၵ်ႉပႆၵႂႃႇၸွမ်းယိူင်းမၢႆႁဝ်း ပႆၵႂႃႇၸွမ်းသဵၼ်ႈတၢင်းၸၢတ်ႈပၢၼ် ဢၼ်ၸဝ်ႈၵဝ်ႇၶႂ်ႈပဵၼ်ၶႂ်ႈသၢင်ႈၵႂႃႇ ၼႂ်းဢၼႃႇၶူတ်ႉမိူဝ်းၼႃႈၼၼ်ႉ ႁဝ်းၶႃႈတေလႆႈလပ်းထၢၼ်ႇပၼ်ႁႃတင်းၼမ်တင်းလၢႆ။ ပၼ်ႁႃၼႆႉလႆႈဝႃႈ လၢႆၸိူဝ်ႉလၢႆယၢင်ႇၶႃႈ။ ပၼ်ႁႃလွင်ႈပၢႆးၸႂ်ႁိုဝ် ပၼ်ႁႃလွင်ႈတူဝ်ဝူင်းၵူၼ်းဢၼ်ႁဝ်းထူပ်းၺႃး ဢၼ်တေႁဵတ်းႁႂ်ႈႁဝ်းထၢတ်ႈၸႂ်တူၵ်း ႁဵတ်းႁႂ်ႈႁဝ်းဢမ်ႇမီးႁႅင်းၸႂ်သိုပ်ႇၵႂႃႇၵေႃႈ ၸင်ႇလႆႈထူပ်းၺႃး။ ၵူၺ်းၵႃႈဝႃႈ လွင်ႈပၼ်ႁႃၸိူဝ်းၼၼ်ႉၼႆႉၼႆႉ ႁဝ်းၶႃႈၵေႃႈ ငိူင်ႉဝႄႈဢမ်ႇလႆႈၶႃႈ။ မိူၼ်ၸိူင်ႉႁဝ်းၶႃႈၵေႃႈ ပဵၼ်လုၵ်ႈႁဵၼ်းၵေႃႉၼိုင်ႈ ပၼ်ႁႃၸိူဝ်းၼႆႉ ပၼ်ႁႃၼႂ်းၵၢၼ်ႁဵၼ်းႁႂ်ႈ ပၼ်ႁႃတီႈၼႂ်းသင်ၶူမ်းဢၼ်ႁဝ်းယူႇသဝ်း ပၼ်ႁႃတီႈၼႂ်းတူဝ်ဝူင်းၵူၼ်းဢၼ်ႁဝ်းယူႇၵႂႃႇၵူႈဝၼ်းဝၼ်း တႄႇၸႃႉမိူဝ်ႈႁဝ်းၶဝ်ႈမႃးယူႇထၢင်ႇသဝ်း တီႈဢွင်ႈတီႈၼိုင်ႈၼိုင်ႈၼၼ်ႉ ပၼ်ႁႃၼၼ်ႉမၼ်းၸွမ်းႁဝ်းၵူႈဝၼ်းဝၼ်း။ ဢၼ်ႁဝ်းတေလႆႈထူပ်းၺႃးၵေႃႈ တေမီးတင်းၼမ်ထႅင်ႈ။ ၵဵဝ်ႇၵပ်းလူၺ်ႈလွင်ႈတူဝ်ဝူင်းၵူၼ်း ၵူၼ်းဢၼ်ႁဝ်းတေၸိူဝ်းၵေႃႈ မီးတင်းၼမ်တင်းလၢႆ။ တေမၢင်ပွၵ်ႈမႃးလႆႈၵေႃႈ တေထူပ်းၺႃးၵူၼ်းလၢႆၸိူဝ်ႉလၢႆယၢင်ႇ ၵူၼ်းဢၼ်တေဢမ်ႇလီၼႂ်းႁဝ်း၊ မၢင်ပွၵ်ႈၵေႃႈ တေထူပ်းၺႃးၵူၼ်းဢၼ်တေလီၼႂ်းႁဝ်း။ ၵူၺ်းၵႃႈ ၼႂ်းၽဝၸၢတ်ႈပၢၼ်ႁဝ်း မၼ်းၵေႃႈလႅၵ်ႈလၢႆႈၵူႈဝၼ်း။ ၶၢဝ်းယၢမ်းၸီးဝိတ်းလႅၵ်ႈလၢႆႈၵႂႃႇ။ ၵူၺ်းၵႃႈဝႃႈ ႁဝ်းယႃႇပေလႅၵ်ႈလၢႆႈ လွင်ႈၼွၼ်းၽၼ်ႁဝ်း လွင်ႈဢၼ်ၶႂ်ႈသၢင်ႈၶႂ်ႈပဵၼ် ၼႂ်းၸၢတ်ႈပၢၼ်ႁဝ်း။ မိူဝ်းၼႃႈ ႁဝ်းၶႂ်ႈပဵၼ်ၵူၼ်းၸိူင်ႉႁိုဝ် ႁဝ်းလူဝ်ႇႁူႉဝႆႉ။ ထႅင်ႈၶၢဝ်းတၢင်း 3 ပီ 4 ပီ ႁဝ်းၶႂ်ႈပဵၼ်ၽူႈမီးတၢင်းႁူႉ၊ ၵဝ်တေပဵၼ်ၵူၼ်းႁႃငိုၼ်းၶႅၼ်ႇၵေႃႉၼိုင်ႈ၊ ၵဝ်တေပဵၼ်ၵူၼ်းဢၼ်ႁပ်ႉပရိၺ်ႇၺႃႇၵေႃႉၼိုင်ႈ၊ ၵဝ်တေပဵၼ်ၵူၼ်းၸုင်ၸၢင်ႈၼႂ်းၽဝၸၢတ်ႈပၢၼ်ၵဝ်လႆႈၵေႃႉၼိုင်ႈ။ ပေႃးဝႃႈႁဝ်းမီးလွင်ႈၼွၼ်းၽၼ် မီးယိူင်းမၢႆၸိူဝ်းၼၼ်ႉ ႁဝ်းၶႃႈတေလႆႈသၢင်ႈၵႂႃႇသေၼႆႉ မၼ်းၵေႃႈတေထိုင်မႃးၶႃႈ။ မိူဝ်ႈၽွင်းပႆၵႂႃႇၸွမ်းယိူင်းမၢႆ ဢၼ်ၸဝ်ႈဝႃႈၼၼ်ႉ ယိူင်းမၢႆၶႂ်ႈပဵၼ်ၵူၼ်းႁႃငိုၼ်းၶႅၼ်ႇ ၶႂ်ႈပုၵ်းပွင်ၼႃႈႁိူၼ်း ၶိုၼ်ႈယႂ်ႇၶိုၵ်ႉတွၼ်းၸိူဝ်းၼႆႉ။ ၵူၺ်းၵႃႈ မိူဝ်ႈႁဝ်းပႆၵႂႃႇၸွမ်းယိူင်းမၢႆႁဝ်း ၶပ်ႉတွၼ်ႈၶပ်ႉတွၼ်ႈၸိူဝ်းၼၼ်ႉၼႆႉ ပၼ်ႁႃၼၼ်ႉ မၼ်းမီးလၢႆၸိူဝ်ႉလၢႆယၢင်ႇၶႃႈ။ ပၼ်ႁႃၼႆႉ မၼ်းၸဝ်ႈဝႃႈ ႁဝ်းၶႃႈတေလႆႈယူႇၵေႃႉလဵဝ်ၸိူဝ်းၼႆႉၶႃႈၼႃႇ။ မိူဝ်ႈလဵဝ် ႁဝ်းၶႃႈလႆႈယူႇၵေႃႉလဵဝ် တီႈၼႂ်းႁွင်ႈ တီႈယူႇတီႈသဝ်းၵၼ်သေတႃႉၵေႃႈ ၵူၺ်းၵႃႈ ႁဝ်းၶႃႈတေလႆႈၸိူဝ်းသင်ၶူမ်း လၢႆၸိူဝ်ႉလၢႆယၢင်ႇၸိူဝ်းၼႆႉၶႃႈၼႃႇ။ ဢၼ်ႁဵတ်းၵၢၼ်ႁဵတ်းငၢၼ်းၸွမ်းၵၼ် ၶိုၼ်ႈႁဵၼ်းၸွမ်းၵၼ် ယူႇသင်ၵိၼ်သဝ်းၸွမ်းၵၼ်ၸိူဝ်းၼႆႉ မၼ်းၸဝ်ႈဝႃႈ ပိူၼ်ႈတေပွင်ႇၸႂ်ပၼ်ႁဝ်းၵူႈၸိူဝ်ႉၵူႈယၢင်ႇ၊ မၼ်းၸဝ်ႈဝႃႈ ပိူၼ်ႈတေလီတေႃႇႁဝ်း၊ မၼ်းၸဝ်ႈဝႃႈ ပိူၼ်ႈတေပဵၼ်ဢူၺ်းၵေႃႉလီႁဝ်းၵူႈၶိင်ႇၵူႈၵေႃႉၵူႈယၢင်ႇ။ မၼ်းမိူၼ်ၸိူင်ႉဝႃႈ ၼမ်ႉလႄႈၾႆးၵေႃႈ မၼ်းၵေႃႈတေပဵၼ်ၼႃႇ မၼ်းတေတုမ်ႉတိူဝ်ႉၵၼ်ၸိူဝ်းၼႆႉ။ ၵူၼ်းၵေႃႈ ၼၼ်ႉၼႃႇ ပၼ်ႁႃမၼ်း ၸဝ်ႈဝႃႈႁဝ်း ပဵၼ်သင်ဝႃႈႁဝ်းလီၼႆႉၼႃႇ ၵူၼ်းၵျိူၵ်ႈလွင်ႈလီႁဝ်းၵေႃႈ တိုၼ်းတေမီး။ ၵူၼ်းႁဝ်းယူႇတီႈၵဝ်တီႈလဵဝ်ၼႆႉ မၼ်းၵေႃႈၼႃႇ တိုၼ်းတေမီးၵူၼ်းၵျိူၵ်ႈမၼ်းၼႃႇ။ ၵူၺ်းၵႃႈဝႃႈ ႁဝ်းၶႃႈ ယႃႇပေလိုမ်းယိူင်းမၢႆႁဝ်းၶႃႈ။ ဢၼ်ၸဝ်ႈၵဝ်ႇၶႂ်ႈပဵၼ်ၶႂ်ႈသၢင်ႈၵႂႃႇမိူဝ်းၼႃႈ ႁဝ်းၶႃႈတေလႆႈလပ်ႉထမ်းၵႂႃႇ။ 1 ပီ 1 ပီ မၼ်းၵေႃႈလႅၵ်ႈလၢႆႈၵႂႃႇၵူႈဝၼ်းဝၼ်း။ မိူဝ်ႈၼႆႉ ပီ 2025 ၸမ်တေ ပီ 2025 မူတ်းသဵင်ႈၵႂႃႇ ပီ 2026 ၵေႃႈတေယၢင်ႈ ပီ 2026 မူတ်းၵႂႃႇ ပီ 2027 28 မၼ်းၵေႃႈယႂ်ႇ ဢႃႇယုႁဝ်းၵေႃႈယႂ်ႇမႃး။ ၵူၺ်းၵႃႈ လွင်ႈၼွၼ်းၾၼ် ဢၼ်ၸဝ်ႈၵဝ်ႇၶႂ်ႈသၢင်ႈၶႂ်ႈပဵၼ် ႁဝ်းၵေႃႈတေလႆႈယိင်ႈၵႂႃႇ ၵႂႃႇၸွမ်းလွင်ႈၼွၼ်းၾၼ်။ ၵဝ်ၶႂ်ႈပဵၼ်ၵူၼ်းၸိူင်ႉႁိုဝ် ၵဝ်ၶႂ်ႈပဵၼ်ၵူၼ်း ႁဝ်းၵေႃႈတေလႆႈသၢင်ႈၵႂႃႇၸွမ်းလွင်ႈၼွၼ်းၾၼ်။ ႁဝ်းၶႃႈတေဢမ်ႇလႆႈဢဝ်ၶေႃႈၵႂၢမ်း ဢၼ်ပိူၼ်ႈသူၼ်ၸႂ်သူၼ်ၶေႃးႁဝ်း ဢၼ်ပိူၼ်ႈႁၼ်လီၼႂ်းႁဝ်းၵေႃႈ မၼ်းၵေႃႈပဵၼ်ဢဝ်ပဵၼ်တွၼ်ႈသွၼ် ႁႂ်ႈယုမ်ႇယမ် ၸုင်ၸၢင်ႈၽွၼ်းၸၢတ်ႈပၢၼ်လီ။ ပေႃးဝႃႈႁဝ်းၸိူင်ႉၼၼ် ၵႂႃႇၸွမ်းယိူင်းမၢႆတူဝ်ၸဝ်ႈၵဝ်ႇ မီးလွင်ႈၼွၼ်းၾၼ်ၸိူင်ႉၼႆ ယုမ်ႇယမ်ဝႃႈ ဝၼ်းၼိုင်ႈမၼ်းၵေႃႈတေထိုင်မႃးယူႇၶႃႈ။ ၵႂႃႇၸွမ်းသဵၼ်ႈတၢင်းဢၼ်ၸဝ်ႈၵဝ်ႇၶႂ်ႈပဵၼ် မိူဝ်ႈၽွင်းပၢႆႈၵႂႃႇၸွမ်းယိူင်းမၢႆၸိူင်ႉ လွင်ႈပၼ်ႁႃ လွင်ႈသေၸိူင်ႉၼၼ် ႁဝ်းတေထူပ်းၺႃး။ ၵူၺ်းၵႃႈဝႃႈ ႁဝ်းၶႃႈတေလႆႈပၼ်ႁႅင်းၸႂ်တူဝ်ၸဝ်ႈၵဝ်ႇၸိူင်ႉၼႆၶႃႈၼႃႇ။ ယွၼ်ႉပိူဝ်ႈၼၼ် ၵူႈဝၼ်းဝၼ်းၼႆႉ ႁဝ်းတေလႆႈပၼ်ႁႅင်းၸႂ်တူဝ်ၸဝ်ႈၵဝ်ႇ။ ပေႃးဝႃႈႁဝ်းပၼ်ႁႅင်းၸႂ်တူဝ်ၸဝ်ႈၵဝ်ႇ ႁဝ်းၵႂႃႇၵူႈဝၼ်းဝၼ်းၼႆႉ 1 ပီ 2 ပီ 3 ပီ 4 ပီၼႆႉၵေႃႈ လွင်ႈဢၼ်ႁဝ်းၶႂ်ႈသၢင်ႈၶႂ်ႈပဵၼ်မႃးၸိူင်ႉၼၼ် မၼ်းၵေႃႈတေပဵၼ်မႃး။ ယွၼ်ႉပိူဝ်ႈၼၼ် ပဵၼ်သင်ဝႃႈ ႁိမ်းၶၢင်ႈႁဝ်း ဢမ်ႇမီးၽႂ် ဢမ်ႇမီးတူဝ်ဝူင်းၵူၼ်းဢၼ်လီလီ ဢမ်ႇမီးဢူၺ်းၵေႃႉဢူၺ်းသဵင်လီလီ ဢမ်ႇမီးပီႈၼွင်ႉ ပၼ်ႁႅင်းၸႂ်ႁဝ်း ႁဝ်းၶႃႈတေလႆႈပၼ်ႁႅင်းၸႂ်တူဝ်ၸဝ်ႈၵဝ်ႇ ႁႂ်ႈႁဝ်းၶႃႈမီးယိူင်းမၢႆ ၸိူင်ႉၼႆၶႃႈၼႃႇ။ ပေႃးႁဝ်းမီးယိူင်းမၢႆၼႆႉ မၼ်းၵေႃႈတေပဵၼ်မႃး။ ၸဝ်ႈၵေႃႈမီးယိူင်းမၢႆၼႃႇ သူၵေႃႈႁႂ်ႈမီးယိူင်းမၢႆၶႃႈၼႃႇ။ ပေႃးထႅင်ႈလၢႆပီ ႁဝ်းၵေႃႈ ၵူၼ်းႁဝ်းမၼ်းတေဢမ်ႇမိူၼ်ၵၼ်ၶႃႈၼႃႇ မၼ်းၵေႃႈတေလႅၵ်ႈလၢႆႈ။ ပေႃးႁဝ်းမီးယိူင်းမၢႆၼႆၵေႃႈ လီတီႈသုတ်းၼႃႇၶႃႈၼႃႇ။ ယုမ်ႇယမ်ဝႃႈ တေလႆႈတင်ႈႁူဝ်ပတွၼ်ႈတွၼ်ႈၼိုင်ႈၶႃႈ။